မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 17 လိူၼ်ထူၼ်ႈ 6 ပီ 2025 ၶႃႈၼႃႈ။ ၶၢဝ်းယၢမ်းၵၢင်ၼႂ် 9 မူင်းပၢႆဢိတ်းၶႃႈၼေႃႈ။ ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်းယူႇႁိူၼ်း ဢၢၼ်ႇၶၢဝ်ႇ ၶၢဝ်ႇၶိုတ်းတၼ်းႁဝ်းၶႃႈ။ မိူဝ်ႈၼႆႉၵေႃႈ မီးယူႇသွင်သၢမ်ႁူဝ် ႁဝ်းၶႃႈမႃးထွမ်ႇၸွမ်းၵၼ်ၵႂႃႇၶႃႈၼႃႈ။ ၶၢဝ်ႇ ရွှေဖီမြေ News Agency တႅမ်ႈမွၵ်ႇမႃးဝႃႈ တီႈၼမ်ႉတူႈ တၢင်းၵူတ်ႉၶၢႆ ၸပ်းၵၼ်ၼၼ်ႉ ၵွင်ႇသီႇသိုၵ်းဝၢၼ်ႈ ယွၼ်းၼွမ်းၶႃႈ ၵွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းဝိၼ်ၸႅတ်ႉ သၢမ်လမ်းၼႆၶႃႈၼႃႈ မႃးပွႆႇမၢၵ်ႇသႂ်ႇမိူဝ်ႈလဵဝ်ၵၼ်ၼႆၶႃႈၼေႃႈ။ ၼႃႈတီႈဢၼ် TNLA ၵုမ်းၵမ်ဝႆႉ တီႈဝဵင်းၼမ်ႉတူႈလႄႈ ၵူတ်ႉၶၢႆ တိတ်းၸပ်းၵၼ်ၼၼ်ႉၼႆၶႃႈၼႃႈ ႁိမ်းႁွမ်းၼၼ်ႉၼႆၶႃႈၼေႃႈ။ မႃးပွႆႇၵႂႃႇမၢၵ်ႇ တင်းႁိူဝ်းဝိၼ်ၸႅတ်ႉၾၢႆႇတႃႇ သၢမ်လမ်း မႃးပွႆႇၵႂႃႇမိူဝ်ႈလဵဝ်ၵၼ် ၼႂ်းၶၢဝ်းယၢမ်း ႁူဝ်ၶမ်ႈ 4 မူင်းၶိုင်ႈ ၼႂ်းဝၼ်းထီႉ 16 မိူဝ်ႈဝႃးၼႆႉၼႆၶႃႈၼႃႈ။ ပဵၼ်တူၵ်းၵႂႃႇႁိမ်းမၢၼ်ႈသႃႇၼႆၶႃႈၼေႃႈ။ သင်ၸိူဝ်ႉၶႃႈဢွၵ်ႇသဵင်ၽိတ်းၵေႃႈ ၶွမ်းမႅၼ်ႉမႄးပၼ်လႆႈၶိုၼ်းၶႃႈၼႃႈ။ မၼ်းပဵၼ်လိၵ်ႈမၢၼ်ႈဝႆႉၶႃႈၼေႃႈ။ ဢဝ်ႁိူဝ်းဝိၼ်သီႇလမ်း မႃးပွႆႇမၢၵ်ႇၵႂႃႇ 10 လုၵ်ႈၼႆၶႃႈၼႃႈ။ ပေႃးမႃးပွႆႇၼိုင်ႈၵမ်းၵေႃႈ သွင်လုၵ်ႈ သွင်လုၵ်ႈၼႆၶႃႈဝႃႈၼႃႈ။ တိူဝ်ႉၵူၼ်းတႄႉၵေႃႈ ပႆႇလႆႈႁူႉႁူဝ်ယွႆႈမၼ်း ယွၼ်ႉပိူဝ်ႈဝႃႈ ငိူင်ႉဝႄႈပၢႆႈၽေးဝႆႉ ပႆႇမီးၽႂ်ႁတ်းၶဝ်ႈၵႂႃႇတူၺ်းၼႆၶႃႈၼေႃႈ။ ၼၼ်ႉၵေႃႈႁူဝ်ၼိုင်ႈၶႃႈၼႃႈ။ သိုၵ်းမၢၼ်ႈၵေႃႈ မၢင်သႂ်ႇလွႆၵူႈတၢင်းဢဝ်ၶႃႈၼေႃႈ။ ယဝ်ႉၵေႃႈ မီးမႃးထႅင်ႈၶၢဝ်ႇ ႁိမ်းလႃႈသဵဝ်ႈ ၼမ်ႉတူႈ တၢင်းၽႄၼႆၶႃႈၼႃႈ။ လႃႈသဵဝ်ႈ တၢင်းၽႄ ၼမ်ႉတူႈၼႆၶႃႈၼေႃႈ။ ၵွင်ႇသီႇသိုၵ်းမၢၼ်ႈၶဝ် ၵဵပ်းငိုၼ်းတီႈၸဝ်ႈၵႃးၶဝ် ႁူဝ်သႅၼ်မၼ်းၼႆၶႃႈၼႃႈ။ ဢမ်ႇငၢႆႈငၢႆႈၶႃႈၼေႃႈ ၵဵတ်ႉမၼ်းၵေႃႈ ၼမ်ၼႃႇၶႃႈၼႃႈ။ ၼမ်ႉ မေႃႇတေႃႇပီႇၵႄႇၼႆၶႃႈၼေႃႈ ဢၼ်ပႂ်ႉတီႈႁိမ်းတၢင်းၽႄၼမ်ႉတူႈၼႆႉ ပေႃးဝႃႈ ၵႃး လူတ်ႉၵႃး ဢၼ်ပဵၼ်တွႆးၼၼ်ႉၶႃႈၼႃႈ မဵဝ်းၼၼ်ႉၼႆႉ လႆႈပၼ် 50,000 ၼႆၶႃႈဝႃႈၼႃႈ။ ပေႃးလုၵ်ႉတၢင်းၶျိၼ်းသျူၺ်ႇႁေႃႇ လုၵ်ႉတၢင်းဝဵင်းၼမ်ႉၽႃႈမႃးၼႆႉၶႃႈ လႆႈပၼ်ႁူဝ်သႅၼ်မၼ်းၼႆၶႃႈဝႃႈ။ ပေႃးဝႃႈ ၵႃးၸႃႉပၢၼ်ၵၢင် ၸိူဝ်းၼႆႉၵေႃႈ ႁႂ်ႈလႆႈပၼ် ၼိုင်ႈလမ်း 10,000။ ပေႃးၵႂႃႇႁိမ်း ဢေႇတီႇတတႃး ႁိမ်းၶူဝ် ဢေႇတီႇ ၼႆသမ်ႉ လႆႈပၼ်သိုၵ်းမၢၼ်ႈၼႆၶႃႈဝႃႈၼႃႈ။ ပွင်ႇဝႃႈတႄႉ မေႃႇတေႃႇပီႇၵႄႇမီး သိုၵ်းမၢၼ်ႈမီး ပေႃးၵႂႃႇၽႅဝ်ႁိမ်းယေႇပူႇသၢၼ်း ႁိမ်းၼမ်ႉဢုၼ်ႇ ႁိမ်းၵိၵ်ႉဢၼ်ၼၼ်ႉႁမ်ႉ သမ်ႉမီးထႅင်ႈပလိၵ်ႈၼႆၶႃႈဝႃႈၼႃႈ သၢမ်ဢၼ်သၢမ်မဵဝ်းၼေႃႈ လႆႈပၼ်ၵူႈၵိၵ်ႉၼႆၶႃႈဝႃႈ။ ဢၼ်ၼႆႉၵေႃႈ ပဵၼ်လွင်ႈယၢပ်ႇၽိုတ်ႇၸဝ်ႈၵႃးၶဝ် ဢၼ်ႁဵတ်းၵၢၼ်ၵိၼ်ၼႂ်းမိူင်းၶႃႈၼႃႈ။ တေႃႈၼင်ႇၼႂ်းဝဵင်းယင်းၵဵပ်းၼႆၶႃႈၼႃႈ ၶီႇၵႂႃႇၶီႇမႃးၵေႃႈ ၵႃႈၽႅတ်ႈၵႂႃႇၼႆၼၼ်ႉၼႃႇၼေႃႈ။ မေႃႇတေႃႇပီႇၵႄႇၶဝ်ၵဵပ်းၼႆၶႃႈၼႃႈ။ ၶႃႈၵေႃႈမေႃလၢတ်ႈဢႃႈၼႃႈ မၼ်းၵေႃႈမီးၸေးမီးၸွတ်ႇတႄႉၼႃႇၶႃႈၼေႃႈ။ ယဝ်ႉၵေႃႈမီးထႅင်ႈၶၢဝ်ႇ တေဝႃႈႁိုဝ် မိူဝ်ႈဝႃးၼႆႉတႄႉ ၶၢဝ်ႇဢၼ်လင်ၵႂႃႇတႄႉၵေႃႈ မီးၶၢဝ်ႇၼႂ်းၵႄႈ SSPP လႄႈ TNLA ၶဝ် မီးပၢင်တိုၵ်းၵၼ်ၵႂႃႇ ၵူၺ်းၵႃႈဝႃႈ မၼ်းၵေႃႈယဵၼ်ၵႂႃႇယဝ်ႉၼႆၶႃႈၼေႃႈ။ ၶၼ်ၶမ်းတႄႉၵေႃႈ ဝူင်ႈဝၢင်းၼႆႉ မၼ်းတေမီးမွၵ်ႈၼၼ်ႉၵူၺ်းၶႃႈၼႃႈ တေမိူၼ်ၵၼ်ၵူႈဝၼ်းၵူၺ်း ယွၼ်ႉပိူဝ်ႈသင်ၼႆ ၵွင်ႇသီႇသိုၵ်းမၢၼ်ႈ မၵ်းမၼ်ႈဝႆႉ ႁႂ်ႈမၼ်းပဵၼ်ၶၼ်ၼၼ်ႉၼႃႇ ၼႆၶႃႈၼႃႈ။ ၵႃႈမၼ်းဢမ်ႇလူင်းမႃးတႄႉၵေႃႈ တေပဵၼ်ၶၼ်ၼၼ်ႉတိၵ်းတိၵ်းၵူၺ်းၼေႃႈ။ ၵမ်းၶႃႈၼႃႈ မိူဝ်ႈလဵဝ်ၼႆႉ ပၢင်တိုၵ်းၼႆႉ မီးၵူႈမိူင်းၶႃႈၼႃႈ။ မၼ်းၵေႃႈတေမီးပီႈၼွင်ႉလၢႆၵေႃႉယူႇၼေႃႈ ယွၼ်းၶႃႈမႃးဝႃႈ လၢတ်ႈပႃးၶၢဝ်ႇၼွၵ်ႈမိူင်းၽွင်ႈလေႃႇ ၼႆၼၼ်ႉၼႃႇၼႃႈ။ မိူဝ်ႈလဵဝ်ၼႆႉ ၵမ်ႇၽႃႇလူင်ၵေႃႈ လႆႈဝႃႈသုၵ်ႉသၵ်ႉႁႅင်းတႄႉတႄႉၶႃႈၼႃႈ။ ၸမ်တေပဵၼ်သိုၵ်းၵမ်ႇၽႃႇပွၵ်ႈၵမ်းသၢမ်ယဝ်ႉၼေႃႈ။ မိူဝ်ႈလဵဝ်ၼႆႉ ဢီႇရၢၼ်ႇ ဢိတ်ႇသရေး မၢင်ၵႃႈတႄႉတႄႉဝႃႈဝႃႈ ပေႃးၶႃႈလၢတ်ႈၸိူင်ႉၼႆႁမ်ႉ ပေႃးၶႃႈၵႂႃႇလူင်းၼႂ်းၾဵတ်ႉသ်ပုၵ်ႉ ႁိူၼ်းသီသွမ်ႇ ၵမ်းတေၺႃးမၢႆလႅင်ၶႃႈၼႃႈ။ ယွၼ်ႉၼၼ်လႄႈ ၶၢဝ်ႇၼွၵ်ႈမိူင်းၼႆႉ ၶႃႈၶတ်းၸႂ်ငိူင်ႉဝႄႈၵေႃႈပႃး ပေႃးဝႃႈဢမ်ႇဢွၵ်ႇသဵင်မၼ်းၸိူင်ႉၼႆသမ်ႉ သမ်ႉတေဢမ်ႇပွင်ႇၼၼ်ႉၶႃႈၼႃႈ။ ၽၢႆႇလင်ၼႆႉ ဢမေႇရိၵၢၼ်ႇၵေႃႈပႃးၼႆၶႃႈၼႃႈ။ ဢမေႇရိၵၢၼ်ႇၵေႃႈၸွႆႈ ၼၼ်ႉၼႃႇၼေႃႈ မီးၶႄႇၶႃႈၼႃႈ ၶႄႇတင်းထႆႇဝၢၼ်ႇ ႁိမ်းႁဝ်းၼႆႉၶႃႈ မီးထႅင်ႈထႆးႁေ ၶမဵၼ် ယဝ်ႉၵေႃႈမီးထႅင်ႈ ၼမ်ၼႃႇၶႃႈ ႁွပ်ႈႁဝ်းၼေႃႈ ရတ်ႉသျႃးႁေ ယူႇၶရဵၼ်းႁေ ၼမ်ၼႃႇၶႃႈၼႃႈ။ ၼႂ်းမိူင်းမၢၼ်ႈႁဝ်းၼႆႉၵေႃႈ လၢႆမူႇလၢႆၸုမ်း မၢင်ၵၼ် ဢမ်ႇလႆႈလိုၼ်း ဢမ်ႇလႆႈသဝ်း ႁဝ်းၸိူဝ်းၼႆႉၵေႃႈ ပၢႆႈၽေး ပေႃးဢမ်ႇလႆႈယူႇၼႂ်းမိူင်း ဝၢၼ်ႈၵိူတ်ႇမိူင်းၼွၼ်းႁဝ်းၸိူဝ်းၼႆႉၶႃႈၼႃႈ။ ပႃးသဵင်ႈသဵင်ႈၼေႃႈ ၵမ်ႇၽႃႇမိူဝ်ႈလဵဝ်ၼႆႉ ပၢင်တိုၵ်းႁေ ၶဝ်ႈၼမ်ႉတၢင်းၵိၼ်ၵႃႈ ၽေးသၽႃႇဝၵေႃႈ ႁၢဝ်ႈႁႅင်းၼႆၶႃႈၼႃႈ။ မိူၼ်ၸိူင်ႉမိူင်းတႆးႁဝ်းၼေႃႈ ၺႃးၵိၼ်ၽေးၼမ်ႉပွၵ်ႈၼႆႉ ပွတ်းၸၢၼ်းၼႆႉ ၵႂႃႇၼမ်တႄႉၼမ်ဝႃႈၶႃႈၼႃႇ။ ႁူဝ်ႁဵင်မၼ်းၶႃႈၼေႃႈ ၼႃးပႃးၵႂႃႇ ၶဝ်ႈၼမ်ႉတၢင်းၵိၼ်ၵေႃႈ တေၵႃႈမႃးထႅင်ႈ လိူဝ်ၼၼ်ႉ ၶူဝ်ႇဝိတ်ႉၵေႃႈမႃးထႅင်ႈၼႆၶႃႈၼေႃႈ။ ယေႃးၵႃႇတၢင်းပဵၼ်ၵေႃႈၶဝ်ႈ ဢၼ်ၶႂ်ႈၾၢင်ႉတူဝ်တႄႉၵေႃႈ ယူႇလီလီ ၵိၼ်လီလီ ၶတ်းၸႂ်ႁေၵေႃႈ ဢဝ်တူဝ်လွတ်ႈ ၵႂႃႇႁင်းၽႂ်ႁင်းမၼ်းၼၼ်ႉၶႃႈၼႃႇ။ ႁဝ်းၶႃႈဢမ်ႇၸၢင်ႈႁဵတ်းသင်လႆႈလိူဝ်ၼၼ်ႉ ဢဝ်တူဝ်ၽႂ်လွတ်ႈၵႂႃႇႁင်းမၼ်းၵူၺ်းဢဝ်ၼေႃႈ။ ၶႃႈႁႃၶၼ်ၶမ်းၼႆႉ မၼ်းပႆႇႁၼ်ၶႃႈၼႃႇ ၵမ်းၼေႃႈ။ မီးဢၼ်မိူဝ်ႈဝႃးၵူၺ်းဢဝ်ၼႃႇ မိူဝ်ႈၼႆႉမၼ်းပႆႇဢွၵ်ႇၶႃႈၼႃႇ။ ၶၼ်ၶမ်းၼႆႉ မိူဝ်ႈဝႃးၼႆႉတႄႉၵေႃႈ ၼႂ်း DVB ဢွၵ်ႇမႃးၶႃႈၼႃႇ ပဵၼ် 8090000 ၼႆၶႃႈဝႃႈ။ ၶိုၼ်ႈမႃးထႅင်ႈၼၼ်ႉၼႃႇ ပွင်ႇဝႃႈ ၶွင်ႇသီႇသိုၵ်းမၢၼ်ႈ ၵႃႈၶႂ်ႈၵုမ်းၵမ်ၸိူဝ်းၵေႃႈ မၼ်းၵေႃႈၶိုၼ်ႈဢုတ်ႇတိၵ်းတိၵ်းၼၼ်ႉၼေႃႈဝႃႈၼေႃႈ။ ၶၼ်ငိုၼ်းတႄႉၵေႃႈ 1 ဝၢတ်ႇထႆး လႆႈယူႇ 103 ၶၼ်ပၢႆ 5 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ လႆႈယူႇ 4500၊ ငိုၼ်းၶႄႇ 1 ယွၼ်ႇ လႆႈယူႇ 603 ၶၼ် ၼႂ်းၼႆႉၵေႃႈ 605 ၶၼ်ၼႆၶႃႈၼႃႇ။ တေမီးမွၵ်ႈၼႆႉၶႃႈ။ ၶၢဝ်ႇၶိုတ်းတၼ်းၶႃႈ မိူဝ်ႈၼႆႉတႄႉၵေႃႈ ဢၼ်လီသူၼ်ၸႂ် မၼ်းတေမီးမွၵ်ႈၼႆႉဝႆႉၶႃႈၼႃႇ။ ပၢင်တိုၵ်းၼႂ်း ၸႄႈဝဵင်းၼွင်ၶဵဝ်တႄႉၵေႃႈ တိုၵ်ႉပဵၼ်ႁၢဝ်ႈႁၢဝ်ႈႁႅင်းႁႅင်းယူႇၼႆၶႃႈၼေႃႈ ၵူႈပႃႈၵူႈၽၢႆႇၶႃႈၼႃႇ။ ၼႂ်းမိူင်းတႆးပွတ်းၸၢၼ်း မၢင်တီႈၵေႃႈပဵၼ် ပၢင်တိုၵ်းၼႂ်းတၢင်ႇတီႈတႄႉ ႁဝ်းၶႃႈဢမ်ႇလၢတ်ႈယဝ်ႉၼေႃႈ။ ႁဝ်းလၢတ်ႈဢၼ်ၼႂ်းမိူင်းတႆးႁဝ်းၵူၺ်းၵွၼ်ႇၼႃႇ။ တွၼ်ႈတႃႇၼႂ်းၼႆႉတႄႉၵေႃႈ ယွၼ်းၼွမ်းၶႃႈၼႃႇ တေမီးမွၵ်ႈၼႆႉၵႃႈၶႃႈ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ယွၼ်းသူးပၼ်သူၸဝ်ႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။